ၶၢဝ်ႇ ပၢင်တိုၵ်းတီႈမိူင်းပၢႆး သိုပ်ႇပဵၼ်ထႅင်ႈႁၢဝ်ႈႁႅင်းၼႆၶႃႈ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ် တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇယူႇ ၼႂ်းဝၼ်းထီႉ 28၊ 3 လိူၼ် ပီ 2025 ၼႆၶႃႈဢေႃႈ။ ဢေႃႈၶႃႈ ၼႂ်းတီႈၼႂ်းတွၼ်ႈၼႆႉၵေႃႈ ၶႃႈဢဝ်တင်းၶၢဝ်ႇငၢဝ်း ပၢင်တိုၵ်းတီႈမိူင်းပၢႆး သိုပ်ႇပဵၼ်ႁႅင်းထႅင်ႈ ဝႃႈၼင်ႇၼႆသေ တေမႃးသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈ။ သိုၵ်းမၢၼ်ႈယိုတ်းမိူင်း တင်းၸုမ်းလုၵ်ႉၽိုၼ်ႉ ၵႅတ်ႇၶႄၵူၼ်းမိူင်း သိုပ်ႇပဵၼ်ပၢင်တိုၵ်းၵၼ်ထႅင်ႈႁၢဝ်ႈႁႅင်း တီႈမိူင်းပၢႆး ၸိုင်ႈတႆးပွတ်းၸၢၼ်း လႅၼ်လိၼ်တႆးယၢင်းလႅင်။ ၽၢႆႇသိုၵ်းမၢၼ်ႈ ၸႂ်ႉပႃးၶိူင်ႈမိၼ်တိုၵ်း တရူၼ်း ၸိူဝ်းၼႆႉ ယိုဝ်းၸွႆႈဝႃႈၼႆ။ ယၢမ်းလဵဝ် သိုၵ်းမၢၼ်ႈ ဢၢၼ်းႁုပ်ႈယိုတ်းဢဝ်ၶိုၼ်း ဝဵင်းမိူင်းပၢႆးသေ ႁႅၼ်းသိုၵ်းလေႃႇတိုၵ်း ၸုမ်းလုၵ်ႉၽိုၼ်ႉ ၵႅတ်ႇၶႄၵူၼ်းမိူင်းမႃးႁၢဝ်ႈႁႅင်း မီးၶၢဝ်းတၢင်း 1 ဝူင်ႈယဝ်ႉ ပၢင်တိုၵ်းပႆႇယဵၼ်ၼႆယဝ်ႉ။ ၽူႈတူင်ႉၼိုင်ၵၢၼ်သိုၵ်း ၼႂ်းမိူင်းပၢႆး လၢတ်ႈတီႈၽူႈတွႆႇႁွၵ်ႈဝႃႈ ပၢင်တိုၵ်းတႄႉ တိုၵ်ႉသိုပ်ႇပဵၼ်ႁၢဝ်ႈႁႅင်းယူႇ။ ပူၼ်ႉမႃးမိူဝ်ႈဝၼ်းထီႉ 24 ၼႆႉ ပၢင်တိုၵ်းယိုင်ႈၶႅၼ်းပဵၼ်ႁႅင်း ၸႂ်ႉပႃးၶိူင်ႈမိၼ်ၸိူဝ်းၼႆႉ ပွႆႇမၢၵ်ႇၸွႆႈ မိူၼ်ၵူႈပွၵ်ႈၵူၺ်း။ သင်သိုၵ်းမၢၼ်ႈထႅမ်ႁႅင်းသိုၵ်းမႃးၼႆ ၶဝ်တိုၼ်းႁဵတ်းၼႆယဝ်ႉ။ မိူဝ်ႈဝၼ်းထီႉ 23 ၼၼ်ႉ ၶဝ်ၸႂ်ႉမၢၵ်ႇၾႆးယိုဝ်းၸွႆႈဢေႃႈ ဝႃႈၼႆ။ ပၢင်တိုၵ်းဢၼ်ပဵၼ်ယူႇၼႂ်းမိူင်းပၢႆးယၢမ်းလဵဝ်ၼႆႉ ပဵၼ်တပ်ႉၵွင် 805၊ တပ်ႉၵႅတ်ႇၶႄၵူၼ်းမိူင်းၼေႇပျီႇတေႃႇ၊ တပ်ႉၽႄမၢႆ 1 ထၼွင်း ၸိူဝ်းၼႆႉ။ မိူဝ်ႈဝၼ်းထီႉ 22 ၼၼ်ႉ ၽူႈမီးၸၼ်ႉၶဝ်လူႉတၢႆၵေႃႉၼိုင်ႈ ဝႃႈၼႆ။ ပၢင်တိုၵ်းတီႈလႅၼ်လိၼ်တႆးယၢင်းလႅင်ၼႆႉ တႄႇမႃးမိူဝ်ႈႁူဝ်ပီၼႆႉသေ ႁၢၼ်ႉတေႃႇထိုင်ယၢမ်းလဵဝ် မီးမႃးၶၢဝ်းတၢင်း 2 လိူၼ်ပၢႆယဝ်ႉ ပၢင်တိုၵ်းပႆႇယဵၼ်။ ၵူၼ်းသိုၵ်းတင်းသွင်ၽၢႆႇ မီးလွင်ႈလူႉတၢႆမၢတ်ႇၸဵပ်းၼမ် ယဝ်ႉၵေႃႈ ႁိူၼ်းယေးၵူၼ်းမိူင်း ၾႆးမႆႈလူႉၵွႆၸွမ်းထႅင်ႈတင်းၼမ်ၼႆယဝ်ႉ။ ယွၼ်ႉပၢင်တိုၵ်းၼႆႉသေ ၽၢႆႇသိုၵ်းမၢၼ်ႈ ၸႂ်ႉၶိူင်ႈမိၼ်တိုၵ်း တရူၼ်း ၶိူင်ႈၵွင်ႈလူင် လႄႈ မၢၵ်ႇၾႆးၸိူဝ်းၼႆႉ ယိုဝ်းၸွႆႈႁၢဝ်ႈႁႅင်းၼႆ ၽူႈတူင်ႉၼိုင်ၵၢၼ်သိုၵ်းၼႂ်းပိုၼ်ႉတီႈ လၢတ်ႈၼႄတီႈၽူႈတွႆႇႁွၵ်ႈၼင်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုတ်းတၼ်းဢေႃႈၶႃႈ။ တွၼ်ႈၼႆႉၵေႃႈ မီးၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပၢင်တိုၵ်းတီႈမိူင်းပၢႆး သိုပ်ႇပဵၼ်ႁၢဝ်ႈႁႅင်းၼႆၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၶႃႈလႆႈဢၢင်ႈဢိင်ဢဝ်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈသေ လႆႈသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။